မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ၵူၼ်းမိူင်းတူၼ် ႁဵတ်းႁႃၵိၼ်ယၢပ်ႇ ပၢႆလႆႈၸၢႆႇပၼ်ၵႃႈႁၢပ်ႇၵၢၼ်သိုၵ်းမၢၼ်ႈထႅင်ႈ ၼႆၼၼ်ႉၶႃႈဢေႃႈ။ ဝၢၼ်ႈမိူင်းၵတ်းယဵၼ်ၶိုၼ်ႈယႂ်ႇႁႃႉ ဝၢၼ်ႈမိူင်းလိူတ်ႇမႆႈတႅမ်ႇယေႃႈ ၼႆၼၼ်ႉ တူၺ်းသၢႆငၢႆၵူၼ်းမိူင်းၵေႃႈႁူႉ။ ၵူၼ်းမၢင်ၸိူဝ်းမၢၵ်ႈမီးလူၼ်ႉၾႃႉၵေႃႈ မၢင်ၸိူဝ်းသမ်ႉတိုၵ်ႉယၢပ်ႇၵိၼ်းလိူဝ်ႁႅင်း ယွၼ်ႉၸိုင်ႈမိူင်းဢမ်ႇမီးပၵ်းပိူင်လီႁူမ်ႇငမ်းပၼ်။ ယၢမ်းလဵဝ်ၵေႃႈ ၸိုင်ႈမိူင်းတိုၵ်ႉလူႉ ဝၢၼ်ႈလႂ်ဝဵင်းလႂ်ၵေႃႈ ၵူၼ်းမိူင်းၶၢင်းလွင်ႈၵိၼ်းၸႂ်ၸွမ်းၵၢၼ်ႁႃၵိၼ်လဵင်ႉတွင်ႉ။ မိူၼ်ၼင်ႇမိူင်းတူၼ် ၸိုင်ႈတႆးပွတ်းဢွၵ်ႇၼႆႉၵေႃႈ ပဵၼ်လႅၼ်လိၼ်တႆးထႆးသေတႃႉ ပၢႆးမၢၵ်ႈမီးဢမ်ႇလီ ၶၢတ်ႇၵၢၼ်ႁုၼ်ႈမုၼ်း ၵၢၼ်ႁႃလဵင်ႉတွင်ႉၵေႃႈ ယၢပ်ႇလိူဝ်မႃးၵူႈဝၼ်း။ ၽိူဝ်ႇသေႁဵတ်းႁႃၵိၼ်ယၢပ်ႇ ၵူၼ်းမိူင်းသမ်ႉ တိုၵ်ႉလႆႈတုၵ်ႉၸွမ်းပိူင်ၵဵပ်းသိုၵ်းမၢၼ်ႈထႅင်ႈ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶွပ်ႇၼမ်ႉလႅၼ်လိၼ်မိူင်းတႆးၼႆႉ ဢၼ်တိတ်းၸပ်းၵၼ်တင်းလႅၼ်လိၼ်တၢင်ႇၸိုင်ႈမိူင်း မီးၼမ်လၢႆ။ မၢင်တီႈၶိုၼ်ႈယႂ်ႇၵေႃႈ မၢင်တီႈတိုၵ်ႉၶၢတ်ႇၵၢၼ်ႁုၼ်ႈမုၼ်း။ ပေႃးမိူၼ်မိူင်းတူၼ် လႅၼ်လိၼ်တႆးထႆးၼႆႉ ၽႂ်ငိၼ်းၸိုဝ်ႈမၼ်းၵေႃႈ ထၢင်ႇဝႃႈပဵၼ်မိူင်းဢၼ်ႁုၼ်ႈမုၼ်းၶိုၼ်ႈယႂ်ႇ ၵူၼ်းၵိုၼ်းငိုၼ်းၶွၼ်ႈ ႁႃငိုၼ်းငၢႆႈၼႆလွၼ်ႉလွၼ်ႉ။ ၵူၺ်းၵႃႈ ၸွမ်းၼင်ႇပိူင်ပဵၼ်တႄႉ ၵူၼ်းပိုၼ်ႉတီႈတႄႉ ဢမ်ႇလႆႈႁပ်ႉလွင်ႈတူၺ်းထိုင်သင်တီႈလူင်ပွင်ၸိုင်ႈလီလီ။ ၸဵမ်ဢဝ်ပၢႆးပိင်ႇၺႃႇ ပၢႆးယူႇလီ ပၢႆးမၢၵ်ႈမီး ၵၢၼ်ၵႃႉၶၢႆလႄႈ ၵၢၼ်ၽုၵ်ႇသွမ်ႈၸိူဝ်းၼႆႉ ဢမ်ႇႁၼ်မီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႃးတႄႉတႄႉဝႃႈဝႃႈ။ ၸိူဝ်းယူႇႁိမ်းၶွပ်ႇဝဵင်းတႄႉ လႆႈႁပ်ႉလွင်ႈၵမ်ႉထႅမ်ယူႇၵမ်ႈၽွင်ႈသေတႃႉ ၸိူဝ်းယူႇၵႆဝၢၼ်ႈၵႆဝဵင်းတႄႉ တိုၵ်ႉၵိၼ်းၸႂ်မိူၼ်ၵဝ်ႇ။ မၢင်တီႈၾႆးဢမ်ႇထိုင် မၢင်တီႈၼမ်ႉဢမ်ႇမီးၼႆ ၵူၼ်းပိုၼ်ႉတီႈလၢတ်ႈ။ ပိူင်ပဵၼ်ၸိူဝ်းၼႆႉ ပဵၼ်မႃးပီယၢဝ်းၶၢဝ်းႁိုင် ဢမ်ႇမီးၸုမ်းလႂ်ဢွၵ်ႇသဵင်ပၼ်တႄႉတႄႉ။ ဝၢႆးသေသိုၵ်းမၢၼ်ႈယိုတ်းမိူင်း 2021 ၼႆႉယဝ်ႉ သမ်ႉၶႅၼ်းယၢပ်ႇၼႃႇ။ ဝၢၼ်ႈမိူင်းယုင်ႈ သိုၵ်းမၢၼ်ႈလႄႈသိုၵ်းၸၢဝ်းၶိူဝ်း ၶဵင်ႈၶႅင်ပိူင်သိုၵ်း ၵူတ်ႇထတ်းၵူၼ်းမိူင်းယွႆႈယႅမ်ႈ တေႃႉၶူဝ်းၵုၼ်ႇယၢပ်ႇ ၵုၼ်ႇၵူႈသႅၼ်း ၵႃႈၶၼ်သုင်။ ၸဝ်ႈႁၢၼ်ႉၸဝ်ႈသႅင်ႇၵေႃႈၵိၼ်း ၸိူဝ်းပဵၼ်ၵူၼ်းၽုၵ်ႇသွမ်ႈၼႆၵေႃႈ တေၸႂ်ယႂ်ႇၶူဝ်းသူၼ်ဢမ်ႇၸၢင်ႈ ယွၼ်ႉဝႃႈၵႃႈလူင်းတိုၼ်းမၼ်းသမ်ႉၼမ်သေ သမ်ႉလႆႈၶၢႆပေႃး မိူၼ်ၼင်ႇၽုၵ်ႇၵိၼ်ၽုၵ်ႇယမ်ႉၵူၺ်းယဝ်ႉၼႆ ၵူၼ်းပိုၼ်ႉတီႈလၢတ်ႈ။ မိူင်းတူၼ်ၼႆႉ ဝၢႆးသေၶၢဝ်းပၢတ်ႇၶဝ်ႈ လိူၼ်ထူၼ်ႈ 10 လိူၼ်ထူၼ်ႈ 11 ၼႆႉယဝ်ႉ တေဢွၼ်ၵၼ်ၽုၵ်ႇၽၵ်းမီႇလႄႈသင် ထူဝ်ႇၼဝ်ႈလႄႈသင်ၸိူဝ်းၼႆႉ။ မွၵ်ႈလိူၼ်ၸဵင်လိူၼ်ၵမ်ၼႆႉသမ်ႉ တေဢွၼ်ၵၼ်ၽုၵ်ႇၽၵ်းၵၢတ်ႇမွၵ်ႇ ၽၵ်းၵၢတ်ႇပီၸိူဝ်းၼႆႉ ပဵၼ်ပိူင်ယႂ်ႇ။ ၵၢၼ်ၽုၵ်ႇသွမ်ႈတႄႉ ၵူၼ်းမိူင်းႁဵတ်းယူႇၵူႈပီပီသေတႃႉ လွင်ႈၶိုပ်ႈၼႃႈဢမ်ႇႁၼ်မီးသင်။ 2023 2024 ၼႆႉသမ်ႉ ၸဝ်ႈသူၼ်ၸဝ်ႈၼႃး ၺႃးၼမ်ႉၼွင်းထူမ်ႈသေ ႁဵတ်းႁႂ်ႈလိၼ်ဢမ်ႇလီ ႁႃႁဵတ်းတီႈၽုၵ်ႇသွမ်ႈယၢပ်ႇ။ ၽုၵ်ႇလႆႈၶူဝ်းသူၼ်မႃးယဝ်ႉၵေႃႈ တေႃႉတႄႉၶၢႆတေႃႇၵၼ်ၶိုၼ်းၵူၺ်း ဢမ်ႇမီးၼၢႆးၼႃႈ ဢၼ်ၾၢႆႇမၢၼ်ႈႁွင်ႉဝႃႈပွႆးၸႃး ဢမ်ႇမီးႁူင်းၵၢၼ်ဢၼ်တေႁပ်ႉသိုဝ်ႉ ဢၼ်ၾၢႆႇမၢၼ်ႈႁွင်ႉဝႃႈပွႆးယွင်ႇ တႃႇတေႁဵတ်းလွၵ်းၵၢတ်ႇပၼ်ၵူၼ်းပိုၼ်ႉတီႈ။ ယွၼ်ႉဢမ်ႇမီးလွၵ်းၵၢတ်ႇလႄႈ ၶူဝ်းသူၼ်ႁႆႈၼႃး ဢၼ်ၵူၼ်းပိုၼ်ႉတီႈလႆႈမႃးၸိူဝ်းၼၼ်ႉၵေႃႈ ဢမ်ႇၸၢင်ႈတေႃႉၵႂႃႇၶၢႆတၢင်းလႂ် လိူဝ်သေ ၶၢႆပၼ်ၵၼ်ၼႂ်းတူင်ႇတၢင်ႇၸႄႈတွၼ်ႈမိူင်းတူၼ်ၼၼ်ႉၵူၺ်းၼႆ ၸဝ်ႈသူၼ်မိူင်းတူၼ်ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ၵႃႈပေႃးသင်ႇထုၵ်ႇၵေႃႈလႆႈၶၢႆ ၵႃႈပေႃးဢမ်ႇသင်ႇထုၵ်ႇၵေႃႈလႆႈၶၢႆပေႃးၼႃႇ။ ပေႃးသင်ႇထုၵ်ႇၵေႃႈလႆႈၶၢႆ ၵႃႈပေႃးဢမ်ႇသင်ႇထုၵ်ႇၵေႃႈလႆႈၶၢႆပေႃးၼၼ်ႉၼႃႇ။ မၼ်းဢမ်ႇမီးဢၼ်ႁပ်ႉသိုဝ်ႉမၼ်းလူး။ ဢမ်ႇမီးႁူင်းၵၢၼ်သင်ၼႃႇမိူင်းၼႆႉ။ ပေႃးဢမ်ႇႁိုၵ်ႉၵၼ်ၵေႃႈလႆႈၶၢႆၵႃႈႁႄ ပေႃးမႃးႁိုၵ်ႉၵၼ်ၼမ်ၼႃႇၵေႃႈလႆႈၶၢႆပေႃး။ ဢၼ်ၵႂႃႇလႆႈၶၢႆၵေႃႈမီးၼႃးၵွင်းမူးၼၼ်ႉၼႃႇ။ မိူင်းတူၼ်ၼႆႉ ၽုၵ်ႇသင်မႃးၵေႃႈလႆႈၵႂႃႇၶၢႆၼႃးၵွင်းမူးၵူၺ်း။ မိူၼ်ၽၵ်းၵၢတ်ႇမွၵ်ႇ ၽၵ်းၵၢတ်ႇလုင်းၸိူဝ်းၼႆႉ ဢမ်ႇၵႂႃႇတၢင်းလႂ်ယဝ်ႉ ၵႂႃႇၼႃးၵွင်းမူးၵူၺ်း။ ဢမ်ႇၼၼ်ၵေႃႈၵႂႃႇမိူင်းသၢတ်ႇၼႆၼၼ်ႉၵူၺ်း။ ႁဵတ်းတႃႇပေႃးၵိၼ်ပေႃးယူႇၼၼ်ႉၼႃႇ။ ႁႂ်ႈပေႃးပဵၼ်ပၢႆးမၢၵ်ႈမီးလူင်တႄႉၵေႃႈဢမ်ႇပဵၼ်။ တႃႇႁဵတ်းၵၢၼ်ၽုၵ်ႇသွမ်ႈၼႆႉၵေႃႈ ဢမ်ႇၸႂ်ႈလွင်ႈငၢႆႈ။ မိူၼ်ၼင်ႇၵႃႈလိၼ်ပုၺ် မဵဝ်းဢေႃးၸႃႇ မိၵ်ႈပၢင်တၢႆးၶွင်မိူင်းထႆးၼၼ်ႉ လုၵ်ႉတီႈ 800 ဝၢတ်ႇသေ ပီၼႆႉပဵၼ်မႃး 1,200 ဝၢတ်ႇ တေမႅၼ်ႈယူႇ 150,000 ပျႃး။ လိၼ်ပုၺ်ဢၼ်မႃးတၢင်းမိူင်းမၢၼ်ႈၵေႃႈ ငိုၼ်းမၢၼ်ႈ 100,000 ပၢႆ မၢင်သႅၼ်းၵႃႈလိူဝ်သေဢၼ်လုၵ်ႉမိူင်းထႆးမႃး။ ဢိင်ၼိူဝ်ၽၵ်းယိူဝ်ႈၼၢင်းၶဵဝ် ဢၼ်ၽုၵ်ႇၼႂ်းသူၼ်ၼႂ်းႁိူၵ်ႈၼၼ်ႉသေ ၵႃႈယႃၶႃႈမူင်ႈမႅင်း ၵႃႈလိၼ်ပုၺ် ၵႃႈၼမ်ႉမၼ်းၸၢၵ်ႈလူတ်ႇၼမ်ႉႁူတ်းသူၼ်ၸိူဝ်းၼႆႉ လႆႈလူင်းတိုၼ်းၼမ်။ မိူၼ်ၼင်ႇၽၵ်းၵၢတ်ႇမွၵ်ႇ ၽၵ်းၵၢတ်ႇလုင်းလႄႈ ၽၵ်းမီႇၸိူဝ်းၼႆႉသမ်ႉ ၽုၵ်ႇၼိုင်ႈၵမ်း လႆႈၸႂ်ႉၶၢဝ်းယၢမ်းဢမ်ႇယွမ်း 4 လိူၼ် ၸင်ႇတေၸၢင်ႈလႆႈဢဝ်ၶၢႆၼႆ။ ၶၢဝ်းတၢင်းလုမ်းလႃးသူၼ်တႄႉ လႆႈၸႂ်ႉၶၢဝ်းယၢမ်း လႆႈၸႂ်ႉၸၢႆႇလူင်းတိုၼ်းၼမ်သေတႃႉ ၽိူဝ်ႇၶၢႆမႃးတႄႉတႄႉသမ်ႉလႆႈပေႃး ၽၵ်းၼႂ်းသူၼ်ဢမ်ႇမီးၶၼ်။ ၽိူဝ်ႇၵူၼ်းမိူင်းတိုၵ်ႉၵိၼ်းၸႂ်ၸွမ်းၵၢၼ်ႁႃၵိၼ်လဵင်ႉတွင်ႉ သိုၵ်းမၢၼ်ႈသမ်ႉႁႃၶိုင်ၵဵပ်းငိုၼ်းၵႃႈႁၢပ်ႇၵၢၼ်သိုၵ်းၶဝ်ထႅင်ႈ။ ဢိင်ၼိူဝ်ၼႂ်းမုင်ႉႁေႃႁိူၼ်းလႂ် မီးလုၵ်ႈယိင်းလုၵ်ႈၸၢႆးလၢႆၵေႃႉသေ သိုၵ်းမၢၼ်ႈႁႂ်ႈသႂ်ႇငိုၼ်းဢမ်ႇမိူၼ်ၵၼ်။ မၢင်ႁိူၼ်းတေလႆႈပၼ် 1 လိူၼ်လႂ် 100,000 ပျႃး၊ မၢင်ႁိူၼ်း 50,000 ပျႃး၊ 20,000 ပျႃးလႂ်ၸိူဝ်းၼႆႉ။ မၢင်ႁိူၼ်းၵေႃႈ သိုၵ်းမၢၼ်ႈလၢတ်ႈဝႃႈ တေၵဵပ်းတႃႇ 3 လိူၼ်ၵူၺ်းၼႆသေ ပူၼ်ႉ 3 လိူၼ်ယဝ်ႉၵေႃႈ တိုၵ်ႉၵဵပ်းယူႇဝႃႈၼႆ။ ၵူၼ်းပိုၼ်ႉတီႈသိုပ်ႇလၢတ်ႈၼႄဝႃႈ။ သမ်ႉဝႃႈလႆႈသဵင်ႈၼိုင်ႈလိူၼ်ၼႆႉ 100,000 ယူႇတိၵ်းတိၵ်းၼၼ်ႉၼႃႇ။ ပေႃးပဵၼ်မႄႈႁၢင်ႉၼၢင်းမၢႆႈၼႆ သမ်ႉလႆႈပၼ် 50,000 ဢမ်ႇမီးငိုၼ်းသင်သေဢိတ်းယဝ်ႉၶႃႈဝႃႈ။ မီးမႃးၵေႃႈလူဝ်ႇၵဵပ်းပၼ်ပိူၼ်ႈၵူၺ်းဢႃႈ ဢမ်ႇၶၢမ်ႇၵိၼ် ဢမ်ႇၶၢမ်ႇယမ်ႉသင်ယဝ်ႉၼၼ်ႉၼႃႇ။ မဵဝ်းႁဝ်းႁဵတ်းၵိၼ်ၽၵ်းၼႆႉ မိူၼ်ၼႆၵူၺ်း တေႁဵတ်းႁိုဝ်။ ပေႃးၽုၵ်ႇၽၵ်းမီႇၵေႃႈ သႂ်ႇၼႂ်းၽၵ်းမီႇႁႄ ပေႃးပိူၼ်ႈမႃးၵဵပ်းငိုၼ်းၵေႃႈ ပၼ်ပိူၼ်ႈႁႄၼႆ ႁိုဝ်တေၸၢင်ႈမီးငိုၼ်းသင်သေပွၵ်ႈ။ ပေႃးဢမ်ႇပၼ်ၵေႃႈဢမ်ႇလႆႈ ၽုၵ်ႇၽၵ်းၽုၵ်ႇယိူဝ်ႈၵေႃႈ တေႃႇတေပေႃးယူႇပေႃးၵိၼ်ၵူၺ်းယဝ်ႉ။ ၵူၼ်းမိူင်းတႄႉ ဢမ်ႇလႆႈလွင်ႈၵမ်ႉထႅမ်သင်တီႈလူင်ပွင်ၸိုင်ႈ၊ လွင်ႈမုင်ႈမွင်းၼိူဝ်လူင်ပွင်ၸိုင်ႈၵေႃႈ ဢမ်ႇႁတ်းဝႆႈသင်။ မီးမႃးပၢင်လိူၵ်ႈတင်ႈၵေႃႈ ဢမ်ႇႁၼ်ငဝ်းလၢႆး ဢၼ်တေႁဵတ်းႁႂ်ႈဝၢၼ်ႈမိူင်းလီမႃး။ ၵူၼ်းမိူင်းတႄႉ ဢမ်ႇလႆႈသၢင်ႈလွင်ႈလိူတ်ႇမႆႈသင်ပၼ်ၽူႈမီးဢႃႇၼႃႇ၊ ၽူႈမီးဢႃႇၼႃႇၶဝ်ၵူၺ်း သၢင်ႈႁႂ်ႈၵူၼ်းမိူင်းယူႇယၢပ်ႇၵိၼ်းၸႂ်ၼႆ ၵူၼ်းၼုမ်ႇမိူင်းတူၼ်ၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။